ဝၢၼ်ႈမိူင်းၼႂ်းမိူင်းထႆးယၢမ်းလဵဝ် ဢၼ်တိုၵ်ႉသုၵ်ႉယုင်ႈလႄႈ မႅၼ်ႈၽွင်းဢၼ်ပႃႇတီႇလၢႆလၢႆၸုမ်းၶဝ်ၵေႃႈ လူင်းႁႃသဵင်ၼႂ်းပိုၼ်ႉတီႈ တႃႇတေမိုတ်ႈၵိုဝ်းပီႈၼွင်ႉၵူၼ်းမိူင်း ႁႂ်ႈပီႈၼွင်ႉၵူၼ်းမိူင်းၶဝ် လႆႈတမ်းၸႂ်တႃႇတေလိူၵ်ႈပႃႇတီႇလႂ်ပႃႇတီႇဢၼ်ၼိုင်ႈ တႃႇတေမႃးပူၵ်းပွင်ဝၢၼ်ႈမိူင်း မူၼ်ႉမႄးလႅၵ်ႈလၢႆႈတူင်ႇဝူင်းလွင်ႈယူႇသဝ်းလႄႈ ပၢႆးမၢၵ်ႈမီးၵၢၼ်ၵိၼ်ႁႃလဵင်ႉတွင်ႉၵူၼ်းမိူင်း ပုၼ်ႈတႃႇပီႈၼွင်ႉထႆးဢၼ်ၸိူဝ်းပဵၼ်ၸၢဝ်းၶိူဝ်းထႆး လႄႈ ၸိူဝ်းဢၼ်မီးသုၼ်ႇလႆႈတႃႇတေလိူၵ်ႈ ၵူၼ်းလီၵူၼ်းသိုဝ်ႈယူဝ်း ၵေႃႉဢၼ်မီးၼမ်ႉၵတ်ႉ လႄႈ တႃႇမႃးပူၵ်းပွင်ပီႈၼွင်ႉၵူၼ်းမိူင်း တႃႇတေပဵၼ်တီႈပိုင်ႈဢိင်လႆႈၼၼ်ႉ ပီႈၼွင်ႉၵူၼ်းမိူင်းထႆး ၶဝ်ၵေႃႈတိုၵ်ႉၶမ်ၸႂ် တႃႇတေၶိတ်ႇမၢႆလိူၵ်ႈတင်ႈမၢႆလႂ် ဢၼ်တေသိုဝ်ႈယူဝ်းလႄႈ ၶတ်းၸႂ်တႃႇပီႈၼွင်ႉၵူၼ်းမိူင်းထႆး။ ၵေႃႈလွင်ႈဢၼ်ၵၢၼ်လိူၵ်ႈတင်ႈၼႆႉမႃးထိုင် ၵေႃႈၵၢၼ်လိူၵ်ႈတင်ႈၼႆႉမႃးထိုင်ၼၼ်ႉ ႁႂ်ႈသူင်ႇၽွၼ်းတင်းႁႅင်းၵၢၼ်ယၢၼ်မိူင်းႁဝ်း တေဝႃႈသူင်ႇၽွၼ်းၼႆႉ ဢမ်ႇသူင်ႇၽွၼ်းၼႆႉ မၼ်းၵေႃႈတေသူင်ႇၽွၼ်း တေၵႄႇလႄႈၼမ်ၼေႃႈ။ ရတ်ႉထပၢၼ်းၸုတ်ႉၼႆႉၶိုၼ်ႈမႃးၼႆႉၵေႃႈ ယၢၵ်ႇ ၶႂ်ႈႁႂ်ႈယွၼ်းဝႃႈ ႁႂ်ႈရတ်ႉထပၢၼ်းမႃးတူၺ်း ႁႅင်းၵၢၼ်ယၢၼ်မိူင်း မႃး ႁႂ်ႈမႃးလူလႄး ႁႂ်ႈမႃးတူၺ်းႁႂ်ႈထိုင် ႁႂ်ႈထူဝ်ႈထိုင်။ ဝၼ်းလိူၵ်ႈတင်ႈဢၼ်ပဵၼ်ၼႂ်းဝၼ်းထီႉ 3 လိူၼ် 8 2011 ဢၼ်တေမႃးထိုင်ၼႆႉ ပဵၼ်ဝၼ်းဢၼ်ပီႈၼွင်ႉၵူၼ်းထႆးတင်းလၢႆ တေၵႂႃႇၸႂ်ႉသုၼ်ႇလႆႈၵူၼ်းမိူင်း တႃႇတေၸႂ်ႉလိူၵ်ႈ ပႃႇတီႇဢၼ်မီးၼမ်ႉၵတ်ႉ ၼင်ႈႁဵတ်းၵၢၼ်ၼႂ်းပႃႇလီႇမၢၼ်ႇ လိူၵ်ႈၵူၼ်းလီပဵၼ်လူင်ပွင်ၸိုင်ႈမိူင်း လူၺ်ႈလွၵ်းလၢႆးတီႇမူဝ်ႇၶရေႇသီႇ ဢၼ်မီးသဵင်ၵူၼ်းတႅပ်းတတ်းတႃႇႁႂ်ႈမီးလွင်ႈလႅၵ်ႈလၢႆႈ ၵတ်းယဵၼ်မႃးၼႂ်းတူင်ႇဝူင်းလႄႈ ၵၢၼ်ဝၢၼ်ႈမိူင်းၼႂ်းမိူင်းထႆး။ ၵူၺ်းၵႃႈ ပုၼ်ႈတႃႇပီႈၼွင်ႉႁႅင်းၵၢၼ် ဢၼ်လႆႈပိုင်ႈသဝ်းယူႇၼႂ်းမိူင်းထႆး ၸိူဝ်းၼၼ်ႉၵေႃႈ မုင်ႈမွင်း တႃႇတေမီးလူင်ပွင်ၸိုင်ႈမႂ်ႇ ၵေႃႉဢၼ်ၽဵင်ႇပဵင်းလႄႈ ႁၼ်ထိုင်ၼိူဝ်ၵူၼ်းႁႅင်းၵၢၼ်ယၢၼ်မိူင်းၶဝ် တႃႇတေဢွၵ်ႇပၼ်ဝႂ်ၵႅမ်တူဝ် တႃႇတေႁဵတ်းၵၢၼ်လူၺ်ႈတၢင်းလူမ်ၸႂ်လႄႈ ယူႇသဝ်းၼႂ်းမိူင်းထႆးလႆႈ။ ဢၼ်မိူဝ်ႈပူၼ်ႉမႃးၸိူဝ်းၼၼ်ႉ ပီႈၼွင်ႉႁႅင်းၵၢၼ်တႆးၶဝ် မီးတၢင်းယၢပ်ႇၽိုတ်ႇလွင်ႈဝႂ်ၵႅမ်တူဝ် ဢၼ်လႆႈပၼ်ၵႃႈၶၼ်မၼ်း ၵႃႈလိူဝ်ၵႃႈႁႅင်းၵၢၼ်တႃႇဝၼ်း တႃႇတေႁဵတ်းၵေႃႈယၢပ်ႇ ၵႃႈႁႅင်းၵေႃႈလႆႈၵႄႇသေဢမ်ႇၵႃး ၵမ်ႈၽွင်ႈဢၼ်သူင်ႇယိုၼ်ႈလၢႆးၸိုဝ်ႈ တႃႇတေႁဵတ်းဝႂ်ၵႅမ်တူဝ်ၵႂႃႇယဝ်ႉ ပူၼ်ႉမႃးလၢႆလိူၼ် ၶၢဝ်းႁိုင်ယဝ်ႉၼၼ်ႉၵေႃႈ ဢမ်ႇပႆႇလႆႈထၢႆႇၵေႃႈ မီးတင်းၼမ်။ ယွၼ်ႉပိူဝ်ႈၼၼ်လႄႈ ပုၼ်ႈတႃႇပီႈၼွင်ႉႁႅင်းၵၢၼ်ၶဝ်တႄႉ ပႂ်ႉမုင်ႈမွင်းတူၺ်းဝႃႈ တေပဵၼ်ၸိူင်ႉႁိုဝ်မႃး ဝၢႆးလင်ၵၢၼ်လိူၵ်ႈတင်ႈယဝ်ႉ ၸွင်ႇတေမီးလွင်ႈလႅၵ်ႈလၢႆႈတႃႇၵူၼ်းႁႅင်းၵၢၼ်မႃး တေလီၶိုၼ်ႈမႃးႁႃႉ ဢမ်ႇၼၼ် တေၶႅၼ်းၼႃႇမႃးလိူဝ်ၵဝ်ႇႁိုဝ်။ တႃႇမိူင်းထႆးတေမီးငိုၼ်းၶဝ်ႈၼမ်လႄႈ မီးလွင်ႈၶိုၼ်ႈယႂ်ႇၼၼ်ႉ ယုမ်ႇယမ်ဝႃႈ ၵူၼ်းႁႅင်းၵၢၼ်ၵေႃႈ မီးသုၼ်ႇႁဵတ်းႁႂ်ႈမိူင်းၵဵင်းမႂ်ႇ လႄႈ လၢႆလၢႆၸႄႈဝဵင်းၸိူဝ်းၼၼ်ႉၵေႃႈ မီးလွင်ႈၶိုၼ်ႈယႂ်ႇမႃးတင်းၼမ်။ ၵေႃႈႁႂ်ႈလူင်ပွင်ၸိုင်ႈထႆးၶဝ် သင်ဝႃႈ ၶဝ်ပဵၼ်လူင်ပွင်ၸိုင်ႈၶၢင်ႈပွၵ်ႈၼႆႉၼႆ ႁႂ်ႈလူင်းမႃးတူၺ်းၵၢၼ်သိုၵ်းသႃၶွင်လုၵ်ႈဢွၼ်ႇ တီႈၸူပ်း ပေႃး 6 ႁေ တိုၵ်ႉတေ တႃႇတေၶိုၼ်ႈထႅင်ႈတၢင်းၼႃႈ တႃႇတေၶိုၼ်ႈထႅင်ႈယၢင်ႇၼႆႉၼႆ ႁႂ်ႈမၼ်းမႃးတူၺ်းထိုင်ဢၼ်တႃႇတေ ႁႂ်ႈမၼ်းပဵၼ်ၵူၼ်း မႅပ်ႇဝႃႈပဵၼ်ၵူၼ်းရတ်ႉထပၢၼ်း ပဵၼ်ၵူၼ်း ယႃႇပေမႅင်ႇၸိူဝ်ႉၸၢတ်ႈၵၼ် ႁဝ်းၵေႃႈ ႁႂ်ႈလႆႈသွၼ်ႁဵၼ်းတေႃႇ။ ၼႂ်းၸႂ်လိုၵ်ႉလိုၵ်ႉၶွင်ပီႈၼွင်ႉႁႅင်းၵၢၼ်တႆးၶဝ်ၵေႃႈ ယုမ်ႇယမ်ဝႃႈ ငိၼ်းၶွႆလႄႈ ၸႂ်လဵၵ်ႉတႄႉတႄႉ။ ဝၢၼ်ႈမိူင်းဢၼ်ယၢမ်ႈယူႇသဝ်း တီႈဢၼ်ယၢမ်ႈႁႃလဵင်ႉတွင်ႉမႃးၶၢဝ်းႁိုင် သမ်ႉလႆႈယၢၼ်ဢွၵ်ႇမိူင်းၵိူတ်ႇ သုၼ်ႇလႆႈၸိူဝ်းၼင်ႇပိူၼ်ႈၵေႃႈဢမ်ႇလႆႈႁပ်ႉ ႁိုဝ်ဝူၼ်ႉလၢတ်ႈထိုင်လွင်ႈသုၼ်ႇလႆႈၸိူဝ်းၼင်ႇမိူင်းပိူၼ်ႈလႆႈ သုၼ်ႇလႆႈတႃႇတေပဵၼ်ၵူၼ်းၵူၺ်း ပီႈၼွင်ႉတႆးၶဝ်ၵေႃႈ ဢမ်ႇလႆႈႁပ်ႉမႃး။ ပေႃးဝႃႈၼႆတႄႉၵေႃႈ တင်းၶဝ်တင်းႁဝ်း မၼ်းၵေႃႈမိူၼ်ၵၼ်ၼေႃႈ။ ႁဝ်းမီးသိတ်ႉၵႂႃႇလိူၵ်ႈတင်ႈသေတႃႉၼႆၵေႃႈ မိူၼ်ၼင်ႇဝႃႈ ႁဝ်းၶႂ်ႈႁႂ်ႈၶဝ်လိူၵ်ႈဢဝ်ၵူၼ်းလီလီၶဝ်ႈမႃးႁဵတ်းပဵၼ်လူင်ပွင်ၸိုင်ႈၶဝ် ႁဝ်းၶႂ်ႈဢဝ်ႁႂ်ႈၶဝ် မိူၼ်ၼင်ႇဝႃႈ ႁႂ်ႈဢဝ်ၵူၼ်းတီႈဢမ်ႇၵူင်ၵိၼ်ဝၢၼ်ႈ တီႈဢမ်ႇလႅၼ်ၵိၼ်မိူင်းႁဝ်းၵေႃႈ ႁႂ်ႈမႃးႁဵတ်းၵၢၼ်ဝၢၼ်ႈၵၢၼ်မိူင်း ယၢင်ႇတႄႉတႄႉ ယၢင်ႇသိုဝ်ႈသိုဝ်ႈသတ်းသတ်းၼႆႉ။ ဢမ်ႇဝႃႈပီႈၼွင်ႉၵူၼ်းမိူင်းထႆးႁိုဝ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ၶဝ်ၵေႃႈမုင်ႈမွင်းပႂ်ႉပႃႇတီႇလႂ် လႄႈ လူင်ပွင်ၸိုင်ႈမိူင်း ဢၼ်တေမႃးမူၼ်ႉမႄးၵႄႈလိတ်ႈၵၢၼ်မိူင်းၼႂ်းမိူင်းထႆးႁႂ်ႈလီၶိုၼ်ႈ လႄႈ လွင်ႈပၢႆးမၢၵ်ႈမီးၵၢၼ်ႁႃလဵင်ႉတွင်ႉ ပုၼ်ႈၵူၼ်းမိူင်းတင်းလၢႆ ဢၼ်လႆႈယူႇသဝ်းၼႂ်းမိူင်းထႆး ႁႂ်ႈငၢႆႈလႄႈ မီးလွင်ႈထၢင်ႇႁၢင်ႈ ပုၼ်ႈတႃႇႁဵတ်းၵၢၼ်ၼႂ်းမိူင်းထႆး ႁႂ်ႈမီးလွင်ႈလႅၵ်ႈလၢႆႈလီၶိုၼ်ႈမႃး ၼႂ်းမိူင်းထႆးၼၼ်ႉ ၵူႈၵေႃႉၵေႃႈပႂ်ႉမွင်းယူႇ။